မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်းၶၢဝ်ႇ တၢင်းမိူင်းတႆးႁဝ်းၶႃႈ ပွတ်းႁွင်ႇ ဢိတ်းၼိုင်ႈၶႃႈ။ ၵဵဝ်ႇလူၺ်ႈလွင်ႈ တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ သွင်ၸၢဝ်းၶိူဝ်း သွင်ၸုမ်း မိူၼ်ၸိူင်ႉၼင်ႇ TNLA လႄႈတင်း MNDAA ၵူဝ်းၵၢင်ႉၶႃႈၼေႃႈ။ တပ်ႉသိုၵ်းသွင်ၸုမ်းလႄႈ သွင်ၶိူဝ်းၼႆႉ ႁိမ်ၼႃႈလိၼ်ၵၼ်မႃး မီးလွင်ႈတိုၵ်းယိုဝ်းၵၼ် ဢိတ်းဢွတ်း ယဝ်ႉၵေႃႈ မီးလွင်ႈၺွပ်းၵူၼ်းၵၼ် တင်းသွင်ၽၢႆႇ။ လိူဝ်ၼၼ်ႉၵေႃႈ မီးလွင်ႈႁိမ်ဢဝ် ၼႃႈလိၼ်ၼႃႈတီႈသေလႄႈ ယႃႉပႅတ်ႈ ပိုၼ်ႉတီႈ လုမ်းၵပ်းသၢၼ် တင်းသွင်ၽၢႆႇၶႃႈၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉ ပၢင်တိုၵ်းယႂ်ႇ ၼႂ်းဝူင်ႈၵၢင် သွင်ၸၢဝ်းၶိူဝ်းၼႆႉ ဢမ်ႇၵိူတ်ႇၶိုၼ်ႈ ယွၼ်ႉပိူဝ်ႈ ၽၢႆႇတၢင်းမိူင်းၶႄႇၶဝ် ၶႂ်ႈႁႂ်ႈတပ်ႉသိုၵ်း MNDAA ၵူဝ်းၵၢင်ႉ ယိပ်းၵုမ်းၵမ် ၼႃႈလိၼ် သဵၼ်ႈတၢင်းၵၢၼ်ၵႃႉၶၢႆ ဢၼ်လုၵ်ႉဢဝ် မိူင်းတႆးပွတ်းႁွင်ႇ တႄႇဢဝ်ၼမ်ႉလၼ်ႈ တေႃႇပေႃးထိုင် လႅၼ်လိၼ် လဝ်ႉၵၢႆႇၼႆႉ။ ဢၼ်ၼႆႉ ႁဵတ်းႁိုဝ်လႄႈ ၶႄႇၶဝ်ၼႆႉ ၶဝ်ၶႂ်ႈႁႂ်ႈၵူဝ်းၵၢင်ႉၵေႃႈ ၵုမ်းၵမ်လႃႇၼႆ။ ပေႃးဝႃႈ TNLA ၶဝ်ၵေႃႈ ၵုမ်းၵမ်ၼႆ ၶႄႇၶဝ် ဢမ်ႇပေႃးမၼ်ႈၸႂ် ၵေႃႈၶႂ်ႈႁႂ်ႈၵူဝ်းၵၢင်ႉၵုမ်းၵမ်။ ဢၼ်တီႈႁႂ်ႈၶႂ်ႈၵူဝ်းၵၢင်ႉၵုမ်းၵမ်ၼႆႉ ၶႄႇၶဝ်လၢတ်ႈမႃးႁိုင်ယဝ်ႉၶႃႈၼေႃႈ၊ တင်ႈတႄႇမိူဝ်ႈပၢင်တိုၵ်း 1027 ဢၼ်တပ်ႉသိုၵ်းၵူဝ်းၵၢင်ႉၶဝ် ယွမ်းထွႆဢွၵ်ႇ တီႈဝဵင်းလူင်လႃႈသဵဝ်ႈ။ မိူဝ်ႈၼၼ်ႉၵေႃႈ လႆႈမီးလွင်ႈတူၵ်းလူင်းၵၼ် တင်းသိုၵ်းမၢၼ်ႈလႄႈ မိူင်းၶႄႇ။ ပေႃးဝႃႈ မိူင်းၶႄႇ ႁဵတ်းႁႂ်ႈၵူဝ်းၵၢင်ႉ ထွႆဢွၵ်ႇဝဵင်းလႃႈသဵဝ်ႈလႆႈ သဵၼ်ႈတၢင်းၵၢၼ်ၵႃႉၶၢႆ မိူင်းတႆးပွတ်းႁွင်ႇ တင်ႈတႄႇၵူတ်ႉၶၢႆ တေႃႇပေႃးထိုင် 105 လၵ်း တင်းသၢႆမူႇၸေႊ ၸိူဝ်းၼႆႉၼႆႉ ႁႂ်ႈ MNDAA ၵူဝ်းၵၢင်ႉၵေႃႈ ၵုမ်းၵမ်ၼႆႉ လႆႈဝႃႈ တင်းၵူဝ်းၵၢင်ႉ တင်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ပေႃးဝႃႈ ပၼ်ၵူဝ်းၵၢင်ႉၵုမ်းၵမ်ၼႆ မၢၼ်ႈၵေႃႈ တေဢမ်ႇပေႃးၸႂ်တီႈၼႆႈ။ ၵေႃႈၼႆ ႁႂ်ႈသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉၼႆႉ ၵေႃႈၵုမ်းၵမ် သဵၼ်ႈတၢင်းၵၢၼ်ၵႃႉၶၢႆၼႆႉ။ ယွၼ်ႉၼၼ်လႄႈ လွင်ႈပၼ်ႁႃပၢင်တိုၵ်း ၼႂ်းဝူင်ႈသွင်ၸၢဝ်းၶိူဝ်းၼႆႉ လႆႈၵိူတ်ႇၶိုၼ်ႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ မၼ်းပဵၼ်ၶႄႇႁၢၼ်ႉၼၼ်ႉၶႃႈၼေႃႈ၊ ၶႄႇႁၢၼ်ႉ ဝၢၼ်ႈထႆးၶဝ်ဝႃႈ ၸိၼ်းႁေႃႉၼေႃႈ။ တီႈၼၼ်ႈၼႆႉ ၶႄႇႁၢၼ်ႉၼႆႉ မိူဝ်ႈတၢင်းၶဝ်ၵေႃႈ ယူႇၵၼ်ၼႂ်းမိူင်းၶႄႇလူင်ၶႃႈၼႃႇ။ ယဝ်ႉၵေႃႈ တင်းၶႄႇလူင်လႄႈ တင်းၶႄႇႁၢၼ်ႉၼႆႉ ၶဝ်တိုၵ်းၵၼ်မႃးၵေႃႈမီး။ ၵမ်းၼႆႉ ၶႄႇၼႆႉ မၼ်းၵိုတ်းဢၼ်လဵဝ်ၵေႃႈယဝ်ႉ ဢမ်ႇတႅၵ်ႇ ဢမ်ႇၸႅၵ်ႇ ဢမ်ႇထႅၵ်ႇၽေၵၼ်ယဝ်ႉၼႆ ၶဝ်ၵေႃႈၶႂ်ႈၶိုၼ်းႁူမ်ႈဢဵၼ်ႁူမ်ႈႁႅင်းၶဝ်ထႅင်ႈ။ ယွၼ်ႉၼၼ်လႄႈ မိူင်းၶႄႇၼႆႉ ၸင်ႇၵွႆႈပွႆႇၵူဝ်းၵၢင်ႉၼႆႉ မီးဢႃႇၼႃႇၶိုပ်ႈၵၢၼ်းဢဝ်လႅၼ်လိၼ် မိူင်းတႆးႁဝ်းၶႃႈ လၢႆၸႄႈဝဵင်း။ ၵမ်းၼႆႉ တႃႇၵူဝ်းၵၢင်ႉတေလႆႈမႃးၼၼ်ႉၼႆႉ ပေႃးတေဢိင်ဢဝ်လွင်ႈဢဵၼ်ႁႅင်းၸဝ်ႈၵဝ်ႇသေ ၶႂၢင်ႉၼႃႈလိၼ်ၵေႃႈ တေၵေႃႈတေဢမ်ႇလႆႈ။ ၵေႃႈလႆႈမႃးႁူမ်ႈၵၼ်တင်း ရၶႅင်ႇ ႁူမ်ႈၵၼ်တင်း TNLA ႁူမ်ႈၵၼ်တင်း PDF ပဵၼ်ၵႂႃႇသီႇၸုမ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၵူဝ်းၵၢင်ႉၵေႃႈ လႆႈဢဝ်ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇ လၢႆၸႄႈဝဵင်း။ ၵမ်းၼႆႉ TNLA ၵေႃႈ ၶၢဝ်းယၢမ်းလီသေလႄႈ တိုၵ်းသိုၵ်းမၢၼ်ႈ ဢွၵ်ႇမိူင်းတႆးပွတ်းႁွင်ႇၼေႃႈ။ ဢၼ်ၼၼ်ႉ TNLA ၶဝ်လႄႈတင်းၵူဝ်းၵၢင်ႉ တင်းရၶႅင်ႇ ဢၼ်ဢမ်ႇလႆႈသင်သေဢိတ်းတႄႉၵေႃႈ တေပဵၼ် PDF ၶႃႈၼေႃႈ။ PDF ၼၼ်ႉတႄႉ ပၢင်တိုၵ်းမိူင်းတႆးပွတ်းႁွင်ႇၼၼ်ႉ လႆႈဝႃႈ PDF ၼႆႉ တၢႆၼမ် တၢႆၼမ်တႄႉတႄႉဝႃႈဝႃႈယူႇ။ ၵူၺ်းၵႃႈ ဢၼ်တီႈၶဝ်လႆႈတီႈၽွင်းငမ်းတႄႉတႄႉၼၼ်ႉ ဢမ်ႇမီး။ ပွင်ႇဝႃႈ ၵႂႃႇတၢႆတႅၼ်းတၢင်ၵူဝ်းၵၢင်ႉလႄႈ TNLA ၵေႃႈဝႃႈလႆႈၶႃႈၼေႃႈ၊ မိူၼ်ၸိူင်ႉၼင်ႇ PDF ၶဝ်ၶႃႈၼေႃႈ။ ၵမ်းၼႆႉ သဵၼ်ႈတၢင်းၵႃႉၶၢႆ ဢၼ်ဝႃႈၼႆႉ မၼ်းပဵၼ်တႃႇဢဝ်ၶူဝ်းၶွင် သုၼ်ႇယႂ်ႇၼႆႉ တႃႇတေဢဝ်ၶူဝ်းၶွင်တႂ်ႈလိၼ် ဢမ်ႇဝႃႈ ထၢၼ်ႇႁိၼ်ၼႆႉ ရႄႇဢိူတ်ႉၼႆႉ ဢမ်ႇဝႃႈတေပဵၼ်ၶမ်းၼႆႉ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢၼ်တႃႇတေဢဝ်ဢွၵ်ႇၼႂ်းမိူင်းတႆးႁဝ်းၶႃႈသေလႄႈ တေႃႉထွၵ်ႇသူင်ႇဢွၵ်ႇတၢင်းမိူင်းၶႄႇၼၼ်ႉၼႆႉ သိုၵ်းၵူဝ်းၵၢင်ႉၵေႃႈ လႆႈမႃးၵုမ်းၵမ်ၼႃႈလိၼ်ၼႃႈတီႈတီႈၼႆႈ။ ၵမ်းၼႆႉ ၽၢႆႇတၢင်း TNLA ၶဝ်ၵေႃႈႁူႉဝႃႈ ၵူဝ်းၵၢင်ႉၼႆႉ လႆႈတၢင်းၸွႆႈထႅမ်တီႈမိူင်းၶႄႇဢႃႈ။ ၼင်ႇႁိုဝ် TNLA ပေႃးတေယူႇလႆႈလႄႈ ဢမ်ႇၵိူတ်ႇပဵၼ်ပၢင်တိုၵ်းယႂ်ႇ TNLA ၵေႃႈလႆႈဝႃႈ ယွမ်းတေႃႇၵူဝ်းၵၢင်ႉတႄႉတႄႉဝႃႈၶႃႈၼေႃႈ ပွၵ်ႈၵမ်းၼႆႉၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉၼႆႉ မီးၽႅၼ်ၵၢၼ်ယၢၼ်သိုၵ်း တၢင်းၼိုင်ႈၼႆႉ ၶဝ်ႈတၢင်းၼမ်ႉၶမ်း ထႅင်ႈတၢင်းၼိုင်ႈၼႆႉ မႃးၵူတ်ႉၶၢႆ။ ဢၼ်ၵူတ်ႉၶၢႆၼၼ်ႉၵေႃႈ ၶဝ်ဝႅတ်ႉဝႆႉတၢင်းၼွၵ်ႈဝဵင်းမူတ်းၶႃႈၼေႃႈ။ တီႈၼၼ်ႈၼႆႉ ယူႇၼႂ်းဢူင်ႈၵမ်မိုဝ်းၶွင်ၵူဝ်းၵၢင်ႉ ပႅတ်ႈတီႈဝဵင်းၵူတ်ႉၶၢႆ။ ပေႃးဝႃႈ ပိုတ်ႇပၢင်တိုၵ်းဢဝ်ၼႆ ၵူဝ်းၵၢင်ႉၶဝ် တိုၵ်းဢဝ် ဝၼ်းသွင်ဝၼ်းၼႆၵေႃႈ TNLA ယွမ်းထွႆပႅတ်ႈၶႃႈၼေႃႈ။ ဝဵင်းၵူတ်ႉၶၢႆၼၼ်ႉ ယွမ်းထွႆ။ မိူၼ်တင်းဝဵင်းမူႇၸေႊၼၼ်ႉတႄႉ ဢမ်ႇလႆႈၵိူတ်ႇပဵၼ်ပၢင်တိုၵ်းသိုၵ်း ၵူဝ်းၵၢင်ႉၶဝ် ႁႅင်းသိုၵ်းဝႅတ်ႉႁေၵေႃႈ ၺွပ်းဢဝ် ၺွပ်းတူဝ်လိပ်း TNLA သေလႄႈ မႃးထွၵ်ႇပႅတ်ႈ။ ၵမ်းၼႆႉ ပေႃးဝႃႈၺွပ်းဢဝ် TNLA ဢၼ်ယူႇတီႈသႅၼ်ဝီ ထွၵ်ႇပႅတ်ႈယဝ်ႉၼႆ သိုၵ်းၵူဝ်းၵၢင်ႉၶဝ် လၢမ်းမႃးထႅင်ႈၵူတ်ႉၶၢႆ ယွၼ်ႉပိူဝ်ႈသႅၼ်ဝီလႄႈ ၵူတ်ႉၶၢႆၼႆႉ မၼ်းၸပ်းတိတ်းၵၼ်ၶႃႈၼေႃႈ။ ၵမ်းၼႆႉ ပေႃးၼၼ်ၼႆ TNLA ၵေႃႈ သႅၼ်ဝီၼႆႉ ယွမ်းထွႆပၼ်ၵူဝ်းၵၢင်ႉ ၵူၺ်းၵႃႈ ၵူတ်ႉၶၢႆၼႆႉ TNLA ၵေႃႈဢဝ်ၼႆ ၵူၺ်းၵႃႈ ၵူဝ်းၵၢင်ႉ လႄႈ မိူင်းၶႄႇၼၼ်ႉ ဢမ်ႇယွမ်း။ ၸိုင်မႃးၵေႃႈယဝ်ႉ TNLA ၼၼ်ႉ မၼ်းပဵၼ် တူဝ်တႅၼ်းၶွင်တႃဝၼ်းတူၵ်း ႁဵတ်းၵေႃႉ PDF။ ယွၼ်ႉၼၼ်လႄႈ မိူင်းၶႄႇၵေႃႈ ႁၼ်ဝႃႈ ပေႃး TNLA ၵေႃႈယူႇၼႆ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တိုၼ်းတေမီး PDF ၵိူတ်ႇၶိုၼ်ႈမႃး။ ယွၼ်ႉၼၼ်လႄႈ ဢဝ်ဢၼ်ပဵၼ်ၶွမ်ႇမိဝ်ႇၼိတ်ႉ ၵူဝ်းၵၢင်ႉၼႆႉၵေႃႈ ယူႇတႅၼ်းၼႆ။ ၵေႃႈလႆႈဝႃႈ ၵူဝ်းၵၢင်ႉၶဝ်မႃးယူႇတႅၼ်း တီႈဝဵင်းၵူတ်ႉၶၢႆၼႆႉ ၵူဝ်းၵၢင်ႉဢမ်ႇၸႂ်ႈဝႃႈ လႆႈဢဝ်လၢႆလၢႆၶႃႈ၊ ၵူဝ်းၵၢင်ႉၵေႃႈ လႆႈတိုၵ်းဢဝ်ၶႃႈၼေႃႈ၊ လႆႈတိုၵ်းႁႂ်ႈသိမ်းဢဝ်။ ဝဵင်းၵူတ်ႉၶၢႆၼႆႉ မိူဝ်ႈလဵဝ်တႄႉၵေႃႈ ၽၢႆႇတၢင်း ၽၢႆႇတၢင်း TNLA ၶဝ် ယေးလူၺ်ႇဢူး ဢၼ်ပဵၼ်ၽူႈၶၢၼ်ပၢၵ်ႇၶွင် TNLA ၼၼ်ႉ ဢွၵ်ႇမႃးပိုၼ်ၽၢဝ်ႇယဝ်ႉဝႃႈ လႆႈပၼ်သိုၵ်းၵူဝ်းၵၢင်ႉ ယူႇၵႂႃႇဝဵင်းၵူတ်ႉၶၢႆယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶဝ်ၼႂ်းပၢင်ၵုမ်ၶဝ် တီႈဢၼ်ၶဝ်ၵၢဝ်ႇၵၼ်တီႈလဝ်ႉၵၢႆးၼႆႉ တူၵ်းလူင်းၵၼ်လႆႈယူႇသီႇၶေႃႈ။ ၼႂ်းသီႇၶေႃႈၼၼ်ႉၵေႃႈ ၼိုင်ႈ တႃႇတေႁဵတ်းႁႂ်ႈၵူဝ်းၵၢင်ႉၼၼ်ႉ ယူႇလႆႈဝဵင်းၵူတ်ႉၶၢႆ TNLA ယွမ်းထွႆဢွၵ်ႇပၼ်ၼွၵ်ႈဝဵင်း။ သွင်မႃး တေလႆႈလႅၵ်ႈတူဝ်သိုၵ်းၵၼ် မိူၼ်ၸိူင်ႉၼင်ႇ သိုၵ်း TNLA ၺွပ်းဝႆႉၶွင်သိုၵ်းၵူဝ်းၵၢင်ႉၵေႃႈလီ သိုၵ်းၵူဝ်းၵၢင်ႉၺွပ်းဝႆႉသိုၵ်း TNLA ၵေႃႈလီ တေလႅၵ်ႈသိုၵ်းၵၼ် တေလႅၵ်ႈၽူႈယွမ်းသိုၵ်းၵၼ် တင်းသွင်ၽၢႆႇ။ ၵမ်းၼႆႉ သၢမ်မႃး သဵၼ်ႈတၢင်း တႃႇတေပဵၼ်ဢူၺ်းလီၵၼ်ၵႂႃႇဝၼ်းမိူဝ်းၼႃႈ ၵေႃႈတိုၵ်ႉတေၶတ်းၸႂ်ႁႂ်ႈမိူၼ်ၵဝ်ႇၼႃႇ ႁႂ်ႈပေႃးပဵၼ်ဢူၺ်းလီၵၼ်ၵႂႃႇထႅင်ႈ။ ၶေႃႈထီႉသီႇမႃးၵေႃႈ ၽၢႆႇတၢင်းၵူဝ်းၵၢင်ႉၶဝ် ယွမ်းထွႆဢွၵ်ႇပၼ်ဝဵင်းၼမ်ႉၶမ်းၼေႃႈ။ မိူဝ်ႈၸဝ်ႉၼႆႉ ၵူဝ်းၵၢင်ႉၼႆႉ ယင်းဢၼ်တႃႇတေၵႂႃႇသိမ်းပႃးဝဵင်းၼမ်ႉၶမ်းၶႃႈ။ ၵူဝ်းၵၢင်ႉယွမ်းထွႆဝဵင်းၼမ်ႉၶမ်း ၵူၺ်းၵႃႈ TNLA ၵေႃႈယွမ်းထွႆဢွၵ်ႇဝဵင်းၵူတ်ႉၶၢႆ။ ႁဵတ်းၼႆသေလႄႈ တွင်းဝႃႈ TNLA ၵေႃႈသိုပ်ႇၵုမ်းၵမ်လႆႈဝဵင်းၼမ်ႉၶမ်းလူၺ်ႈ ဢမ်ႇပႆႇမီးပၢင်တိုၵ်း။ သိုၵ်းၵူဝ်းၵၢင်ႉၵေႃႈ ၵုမ်းၵမ်လႆႈဝဵင်းၵူတ်ႉၶၢႆလူၺ်ႈ TNLA တေဢမ်ႇလႆႈယုင်ႈၸွမ်း ၼႂ်းၵၢၼ်သိုၵ်း တီႈၼႂ်းဝဵင်း တႃႇၵၢၼ်ဢုပ်ႉပိူင်ႇ ၼႂ်းဝဵင်းၵူတ်ႉၶၢႆၼႆၶႃႈၼေႃႈ။ ၵမ်းၼႆႉ သိုပ်ႇၵႂႃႇတၢင်းၼႃႈၼႆႉ တေတႅပ်းတတ်းမၵ်းမၼ်ႈပၼ် ၼႃႈလိၼ်တူင်ႉၼိုင်ၵၼ် ၵူၺ်းၵႃႈၼႆႉ တေပႆႇတႅပ်းတတ်းမၵ်းမၼ်ႈၵေႃႈ တေသိုပ်ႇဢုပ်ႇဢူဝ်းၵၼ်ၵႂႃႇၼႆၶႃႈၼေႃႈ။ တေသိုပ်ႇတႅပ်းတတ်းမၵ်းမၼ်ႈ ၼႃႈလိၼ်ၵၼ် ပွင်ႇဝႃႈ ၶဵၵ်ႉ ၶဝ်ႈမုၼ်းၶဵၵ်ႉၵွၼ်ႈၼႆႉၼႆႉ သွင်ၸၢဝ်းၶိူဝ်းမႃးမႅင်ႇၵၼ်။ ထၢမ်ဝႃႈ တႆးလႆႈသင်လႃႇၼႆ ဢၼ်တီႈၶဝ်မႃးမႅင်ႇၵၼ်ၼႆႉၼႆႉ တႆးလႆႈ ပေႃးဝႃႈ ၵူဝ်းၵၢင်ႉၽႄပၼ် TNLA ၵူၼ်းမိူင်းတႆးၸၢဝ်းၶိူဝ်းတႆးၵေႃႈ ယူႇၽၢႆႇတႂ်ႈၵုမ်းၵမ် ဢုပ်ႉပိူင်ႇၶွင် TNLA။ ၵမ်းၼႆႉ ပေႃးဝႃႈ ၵူဝ်းၵၢင်ႉၵေႃႈလႆႈၵႂႃႇၵေႃႈ ၵူၼ်းမိူင်းတႆးၵေႃႈ တေလႆႈယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်ၵူဝ်းၵၢင်ႉၼႃႇ။ ဢၼ်ၼၼ်ႉတႄႉ တေလႆႈပႃးဝႆႉၵူႈၸၢဝ်းၶိူဝ်း ဢၼ်ၼႂ်းၼႃႈတီႈၼၼ်ႉ။ တႆးလူး ၸၢင်ႈလၢတ်ႈၸၢင်ႈၸွမ်းလႃႇ ပေႃးၵမ်းၼႆႉၼႆ ယွၼ်ႉပိူဝ်ႈမိူဝ်ႈၶဝ်ႈပၢင်တိုၵ်းၼၼ်ႉ တႆးဢမ်ႇပႃးသေၵေႃႉ ၼႂ်းပၢင်တိုၵ်း ဢၼ်ပဵၼ်သိုၵ်းတႆးၵၼ်ၼေႃႈ ႁဝ်းဝႃႈၼေႃႈ။ ဢၼ်ပိူၼ်ႈဢဝ်ၵူၼ်းမိူင်းတႆးၵႂႃႇ ဢၼ်ၶိူဝ်းတႆးၵႂႃႇ ၵေႃႈယူႇၼႂ်းသိုၵ်းၵူဝ်းၵၢင်ႉၵေႃႈမီးၼမ်ဢႃႈ။ ဢၼ်ၵႂႃႇယူႇၼႂ်းသိုၵ်း PDF ၵေႃႈ ပႃးဝႆႉတႆးၵေႃႈမီး၊ ဢၼ်ၵႂႃႇယူႇဝႆႉၼႂ်းသိုၵ်း TNLA ၵေႃႈမီးဝႆႉ။ မိူဝ်ႈၽွင်းယၢမ်းတိုၵ်းဢဝ်တီႈၽၢႆႇတႂ်ႈဢုပ်ႉပိူင်ႇၶွင်မၢၼ်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၶဝ်ၸိုဝ်ႈဝႃႈသိုၵ်းတႆးၼႆႉ သိုၵ်းတႆးၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီ ၶူဝ်းလၢႆးတႄႉ မၼ်းၸင်ႇယူႇယဝ်ႉၶႃႈ မိူင်းတႆးပွတ်းႁွင်ႇ ယွၼ်ႉပိူဝ်ႈၶူဝ်းၶဵဝ်လိုပ်ႈပႅတ်ႈမၼ်းၶႃႈၼေႃႈ။ ၶူဝ်းၶဵဝ်လိုပ်ႈပႅတ်ႈမၼ်းၼႆလႄႈ ဢူၺ်းလီၶွင်ၶူဝ်းၶဵဝ် လိုပ်ႈပႅတ်ႈမၼ်းၼႆၵေႃႈ ဢၼ်ၼၼ်ႉလႄႈ သေလႄႈၵေႃႈ ဢမ်ႇမီးဢႃႇၼႃႇပဝႃႇသင် တင်းမိူင်းတႆးပွတ်းႁွင်ႇ။ ၵမ်းၼႆႉ SSPP SSA ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇမီးဢႃႇၼႃႇပဝႃႇသင် တႃႇတေဢုပ်ႇလၢတ်ႈလွင်ႈၵၢၼ်မိူင်း မိူင်းတႆးပွတ်းႁွင်ႇ ဢၼ်ပိူၼ်ႈသိမ်းဢဝ်လႆႈ။ မိူဝ်ႈတိုၵ်းသိုၵ်းမၢၼ်ႈ ယွၼ်ႉပိူဝ်ႈဢမ်ႇၶဝ်ႈပႃးတီႈၼႆႈသေ လၢႆလၢႆၸၢဝ်းၶိူဝ်းၵေႃႈ ႁၼ်ဝႃႈ ႁဝ်းတိုၵ်းမႃးၼႆႉ ႁဝ်းတိုၵ်းဢဝ်တီႈမၢၼ်ႈ ဢမ်ႇၸႂ်ႈလႆႈႁိမ်ဢဝ်တီႈတႆး။ ယွၼ်ႉပိူဝ်ႈမိူဝ်ႈၽွင်းၶၢဝ်းယၢမ်း ဢၼ်ပိူၼ်ႈတိုၵ်းၵၼ်ယူႇၼၼ်ႉ တႆးၶဝ်ဢမ်ႇလႆႈၶဝ်ႈပႃးလႄႈ ဢၼ်ၼႆႉဢမ်ႇၸၢင်ႈၼပ်ႉပႃးတႆး။ ၼႆၼႆႉသေလႄႈ တွင်းဝႃႈ ဢၼ်ၼႆႉ ၵူဝ်းၵၢင်ႉလႄႈ TNLA ၼႆႉ ၶဝ်ၵေႃႈမႃးမႅင်ႇၵၼ်ၼႃႇ။ မိူဝ်ႈလဵဝ်ၼႆႉ မႅင်ႇၵၼ်ၼေႃႈ ၼေႃႈ မႅင်ႇၵၼ်ၼေႃႈ။ ၵမ်းၼႆႉ သိုၵ်းတႆးလူး မီးႁႃႉ ၼႂ်းၼႃႈတီႈၸိူဝ်းၶဝ်မႅင်ႇၵၼ်ၸိူဝ်းၼႆႉၼႆႉ ၶႃႈယုမ်ႇယမ်ဝႃႈၵေႃႈ တေမီးယူႇၵၼ်ၵေႃႈၼႃႇ။ မိူၼ်ၸိူင်ႉၼင်ႇ ပွတ်းသၢႆ သႅၼ်ဝီ ၵူတ်ႉၶၢႆ ၵူၺ်းၵႃႈ တေဢမ်ႇလႆႈဢွၵ်ႇၼွၵ်ႈႁူဝ်ႉၼွၵ်ႈတၢင်း တေလႆႈယူႇၸွမ်းသၢႆၼွၵ်ႈမၼ်းၼႃႇၶႃႈၼေႃႈ။ ပေႃးဝႃႈသၢႆၼႂ်းဝဵင်းၵေႃႈလႆႈ ယုမ်ႇယမ်ဝႃႈ တေဢမ်ႇၶဝ်ႈလႆႈယဝ်ႉၼေႃႈ။ မိူၼ်ၸိူင်ႉၼင်ႇ ၵူတ်ႉၶၢႆၼႆႉ သႅၼ်ဝီၼႆႉ တေႃႇပေႃးထိုင်ၼမ်ႉၶမ်းၼႆႉ ၸိူဝ်းၼႆႉ သိုၵ်းတႆးၼႆႉ တေဢမ်ႇၸၢင်ႈၶဝ်ႈ၊ သင်ဝႃႈၶဝ်ႈၵေႃႈ တေလႆႈယွၼ်းဢၶႂၢင်ႉတႄႉတႄႉဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃၼိုင်ႈ လွင်ႈဝႃႈ လေႃးၽယႂ်ႇႁၢမ်းၵိၼ်ၼၼ်ႉၶႃႈၼႃႇ တႆးႁဝ်းတႄႉၶႃႈၼႃႇ။ မၢၵ်ႇမႆႉတူၵ်းၼႂ်းမိုဝ်းလိင်းဢႃႈတႄႉ မၼ်းသူႈလွတ်ႈသူပ်းလိင်းလႆႈၶႃႈၼေႃႈ။ မၼ်းယူႇမၢၵ်ႇမႆႉၼႆႉ မၼ်းတူၵ်းၼႂ်းဢူင်ႈမိုဝ်းလိင်းပႅတ်ႈယဝ်ႉ။ ယွၼ်ႉၼၼ် ၼႂ်းတႆးႁဝ်းၶႃႈတႄႉ ပွၵ်ႈၵမ်းၼႆႉတႄႉ ႁဝ်းတေလႆႈႁၼ်ဢဝ်ပဵၼ်တွၼ်ႈသွၼ်ၵႂႃႇဝႆႉၼၼ်ႉၶႃႈၼေႃႈ။ ဝႃႈ တၢင်းၸႂ်လမ်တေႃးသမႃႇၼ ႁဵတ်းႁူဝ်ၼႆႉတႄႉ မၼ်းသူႈလႆႈၸၢမ်ႇၸႃးၼႃႇ မၼ်းၵေႃႈလႆႈၶၢမ်ႇဝႆႉၼၼ်ႉၶႃႈၼေႃႈ။ မၼ်းသူႈလႆႈၸၢမ်ႇ မၼ်းၵေႃႈလႆႈၶၢမ်ႇဝႆႉ။ ၵမ်းၼႆႉ တေႃးသဢွၼ်လီ ၸၢင်ႈဢွၼ်ၶီၵူၺ်းဢိူဝ်ႈၼႆ ၸၢႆးမူးၵေႃႈ ႁွင်ႉၵႂၢမ်းဝႃႈၵႂႃႇၶႃႈၼႃႇ။ ၸိူင်ႉၼၼ်ၼႃႇ ယွၼ်ႉပိူဝ်ႈတႆးႁဝ်းၶႃႈ ပူၼ်ႉမႃးတႄႉၵေႃႈ ဢဝ်တေႃးသႁဵတ်းႁူဝ် တၢင်းၵူဝ်ၶီယၢၼ်ထူဝ်းၼႃႈၼႆၵေႃႈ ပေႃးပဵၼ်ႁဝ်းၼင်ႇၵၼ် ဢဝ်ၵၼ်ႁႂ်ႈတၢႆ၊ ပေႃးပဵၼ်ပိူၼ်ႈတႄႉ ပွႆႇယဝ်ႉလၢႆႁႂ်ႈၼႆ မၼ်းပဵၼ်ၸိူင်ႉၼႆမႃးၵေႃႈ လႆႈဝႃႈပဵၼ်ဢၼ်လူႉယႂ်ႇသုမ်းလူင်။ တႃႇတႆးတေၶိုၼ်းဢဝ်ၶိုၼ်းဝဵင်းၼမ်ႉၶမ်းၼႆၵေႃႈ ဢမ်ႇၸႂ်ႈလွင်ႈငၢႆႈၼႃႇ။ တႃႇတေၶိုၼ်းဢဝ်ၶိုၼ်းလႆႈထႅင်ႈတင်း မိူၼ်ၸိူင်ႉၼင်ႇ တၢင်းၵူတ်ႉၶၢႆၼႆ သႅၼ်ဝီဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈလွင်ႈငၢႆႈၼေႃႈ။ ယွၼ်ႉပိူဝ်ႈ ပေႃးႁဝ်းၵႂႃႇၸုမ်းလဵဝ် ပေႃးၼမ်လၢႆၸုမ်းမႆႈမၢင် ၵမ်းၼႆႉ ပေႃးႁဝ်းၵႂႃႇထႅင်ႈ ပိူၼ်ႈတေဝႃႈ သိုၵ်းတႆးၼႆႉ ပဵၼ်တူဝ်ဢၼ်သၢင်ႈပၼ်ႁႃ မိူဝ်ႈပိူၼ်ႈတိုၵ်းၵေႃႈဢမ်ႇတိုၵ်း ၵမ်းၼႆႉသမ်ႉၶႂ်ႈမႃးႁိမ် မၢၼ်ႈသမ်ႉ ၶႄႇသမ်ႉတေၸွႆႈထႅင်ႈၼေႃႈ။ မီးမၢၼ်ႈၵူၺ်းၵေႃႉလဵဝ် လႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ပေႃးဢမ်ႇၸႂ်ႈမၢၼ်ႈၼႆႉ ဢမ်ႇမီးၽႂ်လႆႈၼႃႇ။ သိုၵ်းတႆးၼႆႉ ဢမ်ႇမီးဝၼ်းတႃႇတေဢဝ်လႆႈၼႃႇ။ ပေႃးဝႃႈၸူဝ်ႈၵၢၼ်မၼ်းယင်းတိုၵ်ႉဝႃႈ ဢၢႆႈဝႃႈ ၸီႇဢီႇဝႃႈၽဝ်ၼေႃႈ ၵဝ်ဢဝ်ၵႂႃႇ ၵဝ်ၵေႃႈဢဝ်တႃႇၵဝ် မႂ်းၵေႃႈဢဝ်တႃႇမႂ်းၼႆတႄႉ တႃႇတႆးတႄႉ ၼွၼ်းၽၼ်ၵေႃႈဝႃႈၼေႃႈ တႃႇတေၶိုၼ်းလႆႈၶိုၼ်းမိူင်းတႆးပွတ်းႁွင်ႇၼႆႉ ဢမ်ႇပဵၼ်လႆႈ ပေႃးဢမ်ႇပႆႇၵိူတ်ႇလွင်ႈၽွမ်ႉႁူမ်ႈၵၼ်ၼေႃႈ။ ပေႃးၵိူတ်ႇလွင်ႈၽွမ်ႉႁူမ်ႈတႄႉၵေႃႈ ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈၶႃႈ ငဝ်းလၢႆးၵၢၼ်သိုၵ်းပၢင်တိုၵ်းၵၼ်မႃးၼၼ်ႉတႄႉၵေႃႈ ငႅၼ်ႇၽႂ်ငႅၼ်ႇမၼ်း ဢမ်ႇၸၢင်ႈဝႃႈၼႃႇၶႃႈၼေႃႈ။ ပေႃးဝႃႈယင်းတိုၵ်ႉမိူၼ်ၸိူင်ႉၼႆတႄႉ တႃႇတေဢဝ်လႆႈၶိုၼ်းတႄႉၵေႃႈ ႁဝ်းၶႃႈဢမ်ႇႁၼ် ၵူၼ်းမိူင်းတႆးႁဝ်း ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တေလႆႈ ပိူၼ်ႈထႆးႁွင်ႉဝႃႈ ထမ်းၸႂ်ၼႃႇၶႃႈၼေႃႈ ၵေႃႈလႆႈယွမ်းႁပ်ႉ ငဝ်းၼႆႉငဝ်းလၢႆးတီႈပဵၼ် ပိူဝ်ႈတေၵႂႃႇၶႅင်ႈတေႃႇပိူၼ်ႈၵေႃႈဢမ်ႇလႆႈၶႃႈၼႃႇ တေၵႂႃႇၶႅင်ႈတေႃႇၵူဝ်းၵၢင်ႉၵေႃႈ သိုၵ်းၵူဝ်းၵၢင်ႉတေပေႃႉပႅတ်ႈယဝ်ႉၼႃႇ။ ၵူၼ်းမိူင်းႁဝ်းၵႂႃႇၶႅင်ႈတေႃႇ TNLA TNLA ၵေႃႈတေပေႃႉပႅတ်ႈယဝ်ႉ ယွၼ်ႉပိူဝ်ႈၼႆ မိူင်းၼိုင်ႈလုၵ်ႉၵၼ်မႃးၼႆႉ ၽႂ်မီးႁႅင်းၵုမ်းၵမ် လုမ်းတြႃးတေလႆႈယူႇၼႂ်းၵမ်မိုဝ်းမၼ်းၵူၺ်း။ ဢၼ်ဝႃႈၽႂ်ၽိတ်းၽႂ်ထုၵ်ႇၵၼ်ဝႃႈၼၼ်ႉ ၽႂ်မီးႁႅင်းၵေႃႈ ၵေႃႉၼၼ်ႉပဵၼ်ၽၢႆႇပေႉၵူၺ်း၊ ၽႂ်မီးႁႅင်းၵေႃႈ ၵေႃႉၼၼ်ႉပဵၼ်ၽၢႆႇမၢၼ်ႇမႅၼ်ႈၵူၺ်း။ ၵူၼ်းတႅမ်ႈပိုၼ်းၼႆႉ ဢမ်ႇၸႂ်ႈၵူၼ်းၵေႃႉသုမ်းၶႃႈ။ ၵူၼ်းတႅမ်ႈပိုၼ်းၼႆႉ ပဵၼ်ၵူၼ်းၵေႃႉဢွင်ႇပေႉ။ ၵူၼ်းတႅမ်ႈပိုၼ်းၼႆႉ ဢၼ်သုမ်းၼႆႉ တႅမ်ႈပိုၼ်းဝႆႉၼၼ်ႉတႄႉ မၼ်းပဵၼ်တီႈမၢႆတွင်းၵူၺ်း။ ၵူၺ်းၵႃႈ မၼ်းဢမ်ႇၸၢင်ႈဢဝ်ပိုၼ်းမႃးၸႂ်ႉ။ ၵူၺ်းၵႃႈ ၵူၼ်းၵေႃႉပဵၼ်ၽၢႆႇပေႉၼၼ်ႉတႄႉ ပိုၼ်းၵဝ်ႇၼၼ်ႉတႄႉ မၼ်းၵေႃႈတေဢမ်ႇမီး၊ ၵူၺ်းၵႃႈ မၼ်းသၢင်ႈပိုၼ်းမႂ်ႇ။ ၵႃႈပၢၼ်မိူဝ်ႈလဵဝ်ၼႆႉ ၵမ်ႈၼမ်ၼႆႉ မၼ်းပဵၼ်ၵူၼ်းတီႈသၢင်ႈပိုၼ်းမႂ်ႇၼေႃႈ။ ၽႂ်မီးႁႅင်းၵေႃႈ သၢင်ႈပိုၼ်းမႂ်ႇၶိုၼ်ႈမႃး တႅမ်ႈပိုၼ်းမႂ်ႇၶိုၼ်ႈမႃးၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ဝႃႉၶဝ်ၼႆႉ ဝႃႉၶဝ်ၵေႃႈ ပေႃးၶဝ်ဝႃႈလႆႈ ၶဝ်ဝႃႈ ၵဵင်းတုင်ၼႆႉ ပဵၼ်ၶဝ်ၵေႃႉၵေႃႇတင်ႈမႃးၶႃႈလူး။ ပေႃးပိုၼ်းၶဝ်ဝႃႈၶႃႈၼႃႇ ပေႃးဢဝ်ၼႂ်းၸၢဝ်းၶိူဝ်းဝႃႉၶဝ် တႅမ်ႈဝႆႉ ဢၼ်ၶဝ်တႅမ်ႈပိုၼ်းၼၼ်ႉ ၶဝ်ဝႃႈ ဝဵင်းၵဵင်းတုင်ၼႆႉ ပဵၼ်ၸၢဝ်းၶိူဝ်းဝႃႉၶဝ်ၵေႃႇတင်ႈမႃးၼႆၶႃႈလူး။ ၵေႃႈၼႆ ပေႃးဝဵင်းတွင်ႇၵျီးဝႃႈ ဝဵင်းတွင်ႇၵျီး မိူင်းလူင် မိူင်းတႆးပွတ်းၸၢၼ်း ပေႃးပဢူဝ်းၶဝ်ဝႃႈ ပေႃးၵႂႃႇဢၢၼ်ႇတူၺ်းၼႂ်းပိုၼ်းၶွင်တီႈပဢူဝ်းၶဝ်ၵေႃႈတႅမ်ႈ ၶဝ်ၵေႃႈတႅမ်ႈဝႆႉဝႃႈ တွင်ႇၵျီးၼႆႉ ပဵၼ်ပဢူဝ်းၶဝ်ၵေႃႈႁဵတ်းမႃး။ ၵေႃႈၼႆ ပေႃးမႃးတူၺ်းၼႂ်းပိုၼ်းတႆး တႄႉတႄႉၼႄႉၼႄႉၼွၼ်းၼွၼ်း ပဵၼ်တႆးႁဵတ်းတႄႇသၢင်ႈၶိုၼ်ႈမႃးယဝ်ႉဢႃႉၼေႃႈ။ ၵူၺ်းၵႃႈ တႆးဢမ်ႇၸႂ်ႈၽၢႆႇပေႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိုၼ်းတႆးၼၼ်ႉၵေႃႈ တေဢမ်ႇပေႃးယမ်။ ပေႃးဝႃႈတႆးပဵၼ်ၽၢႆႇပေႉတႄႉ ပိုၼ်းတႆးမၼ်းၵေႃႈတေယမ်။ ယွၼ်ႉၼၼ်လႄႈ သင်လႄႈဝႃႈ လုမ်ႈၾႃႉၼႆႉ ၽႂ်ပဵၼ်ၵူၼ်းၵေႃႉပေႉ မၼ်းပဵၼ်ၵူၼ်းၵေႃႉတမ်းဝႆႉပၵ်းပိူင်ၵူၺ်း။ ပေႃးမၼ်းပေႉၼႆၵေႃႈ တမ်းပၵ်းပိူင်ၵေႃႈ ပိူၼ်ႈႁဵတ်းၸွမ်းၵႂႃႇလႄႈ။ ပေႃးမၼ်းပဵၼ်ၽၢႆႇပေႉၼႆ ပေႃးမၼ်းတမ်းပၵ်းပိူင်ၼႆၵေႃႈ လႆႈႁဵတ်းၸွမ်း ႁဵတ်းၸွမ်းၵေႃႈ မၼ်းၵေႃႈယိပ်းယိုဝ်းပႅတ်ႈလႆႈ။ ၵေႃႈၼႆ ႁဝ်းၶႃႈမႃးယုၵ်ႉလဵဝ်တႅမ်ႈမႃးၼႆႉ မိူၼ်ၸိူင်ႉၼင်ႇ ၼႂ်းလုမ်ႈၾႃႉၼႆႉ ဢမေႇရိၵႃႇၼႆႉ ၶႂ်ႈၵႂႃႇမိူင်း ၶႂ်ႈၵႂႃႇမၢင်မိူင်းလႂ်ၵေႃႈလႆႈ။ ၸၢတ်ႈၸိုင်ႈလုမ်ႈၾႃႉဝႃႈ UN ဝႃႈ ဢမ်ႇၸၢင်ႈႁဵတ်းသင်တင်းမၼ်းၶႃႈ။ ၵမ်းမၼ်းၶႂ်ႈၵႂႃႇမၢင်ၶိဝ်းပႃးၼႆႉ ၵမ်းမၼ်းၶႂ်ႈၵႂႃႇမၢင်ဢီႇရၢၼ်းၼႆႉ ၵမ်းၶႂ်ႈၵႂႃႇမၢင်ဝေႇၼေႇၸွႆးလႃးၼႆႉ မၼ်းၵႂႃႇမၢင်ၵေႃႈၵႂႃႇမၢင်မႃး ဢၼ်ပႆႇမၢင်ၵေႃႈဝႃႈတေၵႂႃႇမၢင် ဢၼ်မၢင်ၵေႃႈတိုၵ်ႉမၢင်ယူႇ။ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၼႄးဢမေႇရိၵၢၼ်ႇ ၼႄးတၢင်းၽိတ်းဢမေႇရိၵၢၼ်ႇ ၵူၺ်းၵႃႈ ဢမေႇရိၵၢၼ်ႇသမ်ႉဝႃႈႁိုဝ်လႃႇ ဢမေႇရိၵၢၼ်ႇဝႃႈ ႁဝ်းႁဵတ်းတႃႇၵူၼ်းတင်းလုမ်ႈၾႃႉယဝ်ႉ ႁဝ်းမႃးႁဵတ်းႁၢႆႉပႅတ်ႈၵူၼ်းမိူင်းၵူၼ်းလိူင်ႈ ႁဝ်းတေမႃးပူၵ်းပွင်ၵူၼ်းလီ။ ဢမေႇရိၵၢၼ်ႇၶဝ်လႆႈလၢတ်ႈၸိူင်ႉၼႆၶႃႈ။ ၵေႃႈတွၼ်ႈၼၼ်ႉၼႃႇ ၵေႃႈမိူင်းတႆးႁဝ်းၶႃႈၼႆႉၵေႃႈ မိူၼ်ၼင်ႇၵႄႈ မိူၼ်ၸိူင်ႉၼင်ႇ တႆးႁဝ်းတႄႉ ပေႃးတေဢဝ်ပိုၼ်းဝႃႈတႄႉ မၼ်းလိုၵ်ႉဢႃႉၼႃႇ ပပ်ႉမၼ်းလႆႈယႂ်ႇၼႃႇ ၼႃတိုၵ်းၵိုပ်ႈဢႃႉ မီးၶူးၶိုၼ်းသႅၼ်တႅမ်ႈဝႆႉ။ ၵူၺ်းၵႃႈ ပေႃးႁဝ်းၶိုၼ်းမႃးဢၢၼ်ႇၶိုၼ်း ၵၢပ်ႈပၢၼ်မိူဝ်ႈႁဝ်းသုမ်းၵၢၼ်သိုၵ်းၵၢၼ်မိူင်းယူႇၼၼ်ႉတႄႉ မၼ်းမိူၼ်ႁဝ်းၶႂ်ႈဢပုမ်ႇဝႆႉ ပိုၼ်းတႆးႁဝ်းမီးယူႇၼႂ်းၶၢဝ်းယၢမ်းလဵဝ် ယွၼ်ႉပိူဝ်ႈႁႃပိူၼ်ႈယုမ်ႇဢဝ်ၼႃႇ ပိူၼ်ႈယုမ်ႇ ယွၼ်ႉပိူဝ်ႈသင်လႄႈပိူၼ်ႈယုမ်ႇၼႆ ယွၼ်ႉပိူဝ်ႈႁဝ်းဢမ်ႇႁဵတ်းႁႂ်ႈပိူၼ်ႈယုမ်ႇ။ တႃႇပိူၼ်ႈတေယုမ်ႇႁဝ်းလႆႈၼၼ်ႉ ပိူၼ်ႈတေလႆႈၵူဝ်ႁဝ်းၶႃႈၼႃႇ။ ပေႃးမၼ်းၵူဝ်ႁဝ်း မၼ်းၸင်ႇတေယုမ်ႇႁဝ်း။ ပေႃးမၼ်းၵူဝ်ႁဝ်း ဢမ်ႇသၢင်ႈၵိၼ်ႁဝ်း မၼ်းၵေႃႈဢမ်ႇယုမ်ႇႁဝ်းၶႃႈ။ မၼ်းလူလၢႆပိုၼ်းႁဝ်းၶႃႈ။ မိူဝ်ႈလဵဝ်ၼႆႉ လၢႆၸၢဝ်းၶိူဝ်းၼႆႉ လူလၢႆပိုၼ်းတႆးၶႃႈ။ ၵမ်းၼႆႉ တႆးၵေႃႈၶိုၼ်းလူလၢႆၶိုၼ်းပိုၼ်းတႆးၶႃႈၼႃႇ။ တႄႉတႄႉၼႆႉ ၵႂၢမ်းမၼ်းဝႃႈတႆးၼႆႉၼႆႉ ၵႅၼ်ႇၶႅင်ႁႅင်းယႂ်ႇ ဢမ်ႇပဵၼ်ၶီႈၶႃႈၽႂ်ၼႆႉ ၵႂၢမ်းမၢႆ ၵႂၢမ်းဝႃႈတႆးၼႆႉ ၵႂၢမ်းမၢႆမၼ်းၶႅမ်ႉ။ ၵူၺ်းၵႃႈ ၵႂၢမ်းမၢႆမၼ်းၶႅမ်ႉသေတႃႉၵေႃႈ ဢၢႆႈၸိူဝ်းယိပ်းၵွင်ႈသေလႄႈ ႁႃၵိၼ် ၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းသေလႄႈ ဢဝ်ၵူၼ်းမိူင်းႁဵတ်းယိူဝ်ႇၼၼ်ႉ ၶဝ်ဢမ်ႇလႆႈႁူႉၵႂၢမ်းမၢႆဢၼ်ဝႃႈတႆးၶႃႈ။ ၶဝ်ၵေႃႈႁူႉဝႃႈ ၶဝ်လၢတ်ႈၵႂၢမ်းတႆးၵၼ်ၼၼ်ႉၵူၺ်း။ ၶဝ်ဢမ်ႇလႆႈႁၵ်ႉတႆး၊ ၶဝ်ဢမ်ႇလႆႈႁၵ်ႉၽႅၼ်ႇလိၼ်တႆး၊ ၶဝ်ဢမ်ႇလႆႈႁၵ်ႉဝၢၼ်ႈမိူင်းတႆး၊ ယဝ်ႉၵေႃႈ ၶဝ်ဢမ်ႇလႆႈႁၵ်ႉၸိူဝ်ႉၸၢတ်ႈတႆးႁဝ်းၶႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်လႆႈၵိၼ်ၸွမ်းၵႅင်ႉၶေႃးသဵၼ်ႇတိူဝ်ႇ ၶဝ်ၵေႃႈလီၸႂ်ဢႃႈ။ ၶဝ်လႆႈၵိၼ်ၸွမ်း ၶွၼ်ႇဝူဝ်းမႄႈၵႂၢႆးပေႃႈ ၶဝ်ၵေႃႈလီၸႂ်ဢႃႈ။ ၶဝ်လႆႈၵိၼ်ၸွမ်းၶွၼ်ႇႁႆႈၶွၼ်ႇၼႃး ၶဝ်လီၸႂ်ဢႃႈ။ ၶဝ်လႆႈတဵၵ်းၶၢၼ်းၵူၼ်းၼၼ်ႉၵူၼ်းမိူင်း ႁဵတ်းပၼ်ၵၢၼ်ၶဝ် ၶဝ်ၵေႃႈပဵင်းပေႃးၸႂ်ဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူဝ်းၼၼ်ႉတႄႉ တႆးႁဝ်း တေပၼ်ပိူၼ်ႈသၢင်ႈပိုၼ်းၼႆႉ ၼၼ်ႉၵေႃႈ ႁဝ်းတေပႆပဵၼ်ၵူၼ်းဢၢၼ်ႇပိုၼ်းပိူၼ်ႈတႅမ်ႈၵၼ်ၼႆႉ၊ ႁဝ်းတေပဵၼ်ၵူၼ်းၵေႃႉတႅမ်ႈပိုၼ်းသေ ႁႂ်ႈပိူၼ်ႈလႆႈမႃးဢၢၼ်ႇၼႆႉ။ ဢၼ်ၼၼ်ႉတႄႉ ၶိုၼ်ႈယူႇတီႈတႆးႁဝ်းၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ယႃႇပေထၢင်ႇဝႃႈ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇယႃႉၽႅၼ်ႇလိၼ်ႁဝ်းလႆႈလူး၊ ၸၢဝ်းၶိူဝ်းလဵၵ်ႉ မၼ်းတေဢမ်ႇႁဵတ်းႁၢႆႉၼိူဝ်ႁဝ်းလႆႈလူး၊ မၼ်းပဵၼ်လႆႈ ၵႃႈပၢၼ်ယၢမ်းမိူဝ်ႈလဵဝ်။ မၼ်းဢမ်ႇၸႂ်ႈၵႃႈပၢၼ်တီႈတေလႅၼ်ႈဢဝ်ႁွၵ်ႇဢဝ်လၢပ်ႇ လမ်းၽၼ်းလမ်းတႅင်းၵၼ် ၸိူင်ႉၵူႈပွၵ်ႈ၊ ပုၵ်ႉၵိုၼ်ႉ ၸိူင်ႉၵူႈပွၵ်ႈလႆႈလႆႈဢႃႈ။ ႁွၵ်ႇလၢပ်ႇၼႆႉ ဢမ်ႇလူဝ်ႇၵႂႃႇဢဝ်တၢင်ႇမိူင်းၶဝ်ႈမႃးၵေႃႈလႆႈ၊ ႁဵတ်းဢဝ်ၵူၺ်းၵေႃႈလႆႈ၊ ပေႃးမီးလဵၵ်းႁႂ်ႈတွႆႇႁင်းၵူၺ်းၵေႃႈလႆႈ၊ ၸဵၼ်ႇဢဝ်ႁင်းၵူၺ်း ၶဵၼ်ႇဢဝ်ႁင်းၵူၺ်းၵေႃႈလႆႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းၸုမ်းလဵၵ်ႉၼႆႉ မၼ်းၵႂႃႇဢဝ်ႁႅင်းၵွင်ႈ၊ ၼင်ႇႁိုဝ်မၼ်းတေႁႅင်းပဵင်းႁဝ်းလႆႈၼၼ်ႉ မၼ်းတေမီးၵွင်ႈၶႅမ်ႉလိူဝ်ႁဝ်း။ ၵူၼ်းမၼ်းၼမ်တၢၼ်ႇႁဝ်းၼႆႉ မၼ်းတေထိုဝ်လႆႈ ၵူၼ်းမၼ်းတေၼမ်ၼႆႉ မၼ်းတေဝၢင်းၽႅၼ်။ ၵမ်းၼႆႉ ၼင်ႇႁိုဝ်မၼ်းတေမီးႁႅင်းၼႆႉ မၼ်းတေဢိင်ဢဝ်တၢင်ႇမိူင်း ႁိမ်မိုဝ်းတၢင်ႇၸုမ်း ႁိမ်မိုဝ်းတၢင်ႇၶိူဝ်း မၢင်ပႅတ်ႈၸုမ်းယႂ်ႇ။ ၵႃႈပၢၼ်မိူဝ်ႈလဵဝ်ၼႆႉ တေပဵၼ်ၸိူင်ႉၼၼ်။ မၼ်းပဵၼ်ၵႃႈပၢၼ် သတ်းယႂ်ႇၵိၼ်သတ်းလဵၵ်ႉ သတ်းလဵၵ်ႉၵိၼ်သတ်းယႂ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ သတ်းတူဝ်လဵၵ်ႉသေတႃႉ ပေႃးမၼ်းမီးၵွင်ႈၼႆ မၼ်းၵိၼ်လႆႈသတ်းယႂ်ႇၶႃႈ။ သတ်းယႂ်ႇသေတႃႉ ပေႃးမၼ်းမီးၵွင်ႈ လႆႈလႅၼ်ႈပၢႆႈပိူၼ်ႈၵူၺ်းၼႃႇ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မူလႅၼ်ႈပၢႆႈမႃၼၼ်ႉၼႃႇ မၼ်းၵေႃႈမိူၼ်ၼၼ်ၼႆၶႃႈၼႃႇ။ မူၼႆႉ တူဝ်ယႂ်ႇလိူဝ်မႃ ဢမ်ႇၸႂ်ႈၶႃႈၼႆႉ။ ၵူၺ်းၵႃႈဝႃႈ မၼ်းလႅၼ်ႈပၢႆႈမႃၶႃႈ။ ယွၼ်ႉမိူၼ်ၶႃႈ မႃၼၼ်ႉ မၼ်းမီးလွင်ႈၽွမ်ႉၵၼ်ၶႃႈလႃႈၼႃႇ။ မူၼၼ်ႉ မီးလွင်ႈၽွမ်ႉၵၼ် ပေႃးဝႃႈၺႃးမႃးၼႆ လႅၼ်ႈတၢင်းၽႂ်တၢင်းမၼ်းၵူၺ်း ဢမ်ႇမီးတၢင်းတႃႇတေဝၢႆႇႁူဝ်တေႃႇသူႈၶႃႈ။ မူၼၼ်ႉ မိူဝ်ႈလႂ်လႄႈ မၼ်းၵႂႃႇဝၢတ်ႇၸဵပ်းဢဝ်ၼႆ မိူဝ်ႈၼၼ်ႉလႄႈ မၼ်းၸင်ႇၵွႆႈ လပ်းႁူလပ်းတႃၶဝ်ႈသူႈ ပေႃးသူႈၵေႃႈ ၺႃးမႃၵၼ်ႉဢဝ်ၶႃႈ ဢမ်ႇလွတ်ႈဢဝ်ၼႃႇ။ မၼ်းတေပဵၼ်ၸိူင်ႉၼၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၵႂႃႇလၢႆးၼၼ်ႉၼႃႇၼေႃႈ။ မႃၼမ်မႃပေႉမူ မူၼမ်မႃ မူပေႉမႃၼႆၼႃႇၼေႃႈ။ ၵူၺ်းၵႃႈ မူတႄႉ မူၼမ်လၢႆလၢႆ မၼ်းပၢႆႈၵႂႃႇၼႃႇ မၼ်းပေႉမႃလႆႈၼႃႇ။ မႃၼႆႉ ပေႃးၶဝ်လူဝ်ႇၵိၼ်ၼႆ တူဝ်ယိူဝ်ႇတူဝ်လႂ် ၶဝ်တေဢၢၼ်းဢဝ်ၼႆ ၶဝ်တေလိုပ်ႈတူဝ်ၼၼ်ႉတိၵ်းတိၵ်းၵူၺ်း။ ပေႃးဝႃႈၶဝ်လႆႈမႃးယဝ်ႉၼႆ ၶဝ်တေႁိင်မၼ်းၵိၼ်ၼႃႇ ၵမ်းၼႆႉၼႃႇ ၶဝ်ႁိင်မၼ်းၵိၼ်။ ၵူၺ်းၵႃႈ မိူဝ်ႈဢဝ်ၼၼ်ႉၵေႃႈ ၶဝ်ၸွႆႈၵၼ်ဢဝ်ၶႃႈၼႃႇ။ ၵမ်းၼႆႉ မၼ်းၸိူင်ႉၼင်ႇ မူၼႆႉ ပေႃးၵိၼ်ၼႆ ႁိင်မၼ်းၵိၼ်၊ ပေႃးဢဝ်ၼႆ ဢဝ်ၽႂ်ဢဝ်မၼ်းၼႃႇ။ မၼ်းၶႂ်ႈၵႂႃႇၼႅဝ်းတၢင်းဢၼ်ၼၼ်ႉလႄႈ မူလႄႈမႃ မႃလႄႈမူၼၼ်ႉၶႃႈၼေႃႈ။ တႄႇဝႃႈ တႆးႁဝ်းၼႆႉ ပေႃးၵိၼ်ၼႆ ႁိင်မၼ်းၵိၼ်ၼႃႇ။ ဢၼ်ၼႆႉၼႃႈလိၼ်ၵဝ် ၼႆႉၼႃႈလိၼ်မႂ်း ၼႆႉၼႃႈတီႈၵဝ် ၼႆႉၼႃႈတီႈမႂ်း ၼႆႉၼႃႈတီႈၵဵပ်းၶွၼ်ႇ ၼႆႉၼႃႈတီႈၵဵပ်းၶွၼ်ႇမႂ်း ၼႆႉ ဝၢၼ်ႈ ဢၼ်ၼႆႉပိုၼ်ႉတီႈၵဝ် ၼႆႉပိုၼ်ႉတီႈမႂ်း ႁိင်မၼ်းၵိၼ်ၼႆၶႃႈၼႃႇ။ ၵူၺ်းၵႃႈ ပေႃးၽူႈၶဵၼ်မႃးၼႆ ဢဝ် ပေႃးပဵၼ်မႃၵေႃႈ ဢဝ်ႁၢင်မႅပ်ႈၶဝ်ႈတႂ်ႈၶႆႇႁမ်ပႅတ်ႈၼႃႇ ဢဝ်တူဝ်လွတ်ႈ။ ပေႃးပဵၼ်မူၵေႃႈ ဝႃႈၼေႃႈ မူ ၼၼ်ႉၵေႃႈ ၶိတ်းႁၢႆလႅၼ်ႈ မၼ်းၵႂႃႇၼႅဝ်းတၢင်းၼၼ်ႉ။ ယွၼ်ႉဝႃႈၸိူင်ႉၼၼ်ၼႃႇ လႆႈဝႃႈပဵၼ်တွၼ်ႈသွၼ်ဢၼ်ယႂ်ႇလူင်ၼႆၶႃႈၼေႃႈ။ ပဵၼ်တွၼ်ႈသွၼ်ဢၼ်ယႂ်ႇလူင်တႆး တေႃႇတႃႇတႆးတႄႉတႄႉ။ ႁဝ်းၶႃႈမႃးတူၺ်းၼႂ်းပိုၼ်းတႆးၼႆႉ ၸဝ်ႈသိူဝ်ၶၢၼ်ႇၾႃႉၶဝ် ပီႈၼွင်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉၼႆႉ ၶႅၼ်းၼႃႇ။ ၵမ်းလိုၼ်းသုတ်းမႃးၼႆႉ ၵဝ်ၺႃးမႄႈမၼ်းႁဵတ်းႁၢႆႉမၼ်းၶိုၼ်းၼိုင်ႈၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ၵမ်းၼႆႉ ၼွင်ႉၸၢႆးသမ်ႉ ၶႂ်ႈႁိမ်ဢဝ်ဝၢၼ်ႈဢဝ်မိူင်းၼႆ မၼ်းဢမ်ႇၶႂ်ႈႁႂ်ႈ မၼ်းၶႂ်ႈၶဝ်ပီႈၼွင်ႉၽၢတ်ႇၵၼ် မၼ်းလႆႈ မၼ်းၶတ်းၸႂ်ႁဵတ်း။ ၵူၺ်းၵႃႈ ၼွင်ႉၸၢႆးသမ်ႉဝႃႈ ပီႈဢၢႆႈႁဝ်းၼႆႉ ၶႂ်ႈႁိမ်ၶွင်ႁဝ်းလူင်ၼႃႇ ဢဝ်တၢင်းၽိတ်းၼႆႉသႂ်ႇပီႈဢၢႆႈ ၵႂႃႇလၢတ်ႈၼႄမေး မေးသမ်ႉဝႃႈ မႂ်းၼႆႉ ၶႂ်ႈၶႃႈၼွင်ႉမႂ်းလူင်ၼႆ။ ၼင်ႇႁိုဝ်ၼွင်ႉမၼ်းတေဢမ်ႇလႆႈတၢႆ မေးယွမ်းဢဝ်ယႃၼၼ်ႉလဵင်ႉပႅတ်ႈၼႃႇ လႆႈတၢႆယွၼ်ႉပိူဝ်ႈမေးမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ မိူင်းတႆးႁဝ်းၶႃႈ ပွတ်းႁွင်ႇၼၼ်ႉၼႃႇ ပီႈၼွင်ႉၶဝ်ဝႃႈ မိူင်းတႆးပွတ်းႁွင်ႇၶႃႈပီႈၼႆႉ ဢေႃႈၶႃႈ မိူၼ်ပွတ်းႁွင်ႇၶႃႈပီႈၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇႁဝ်းၶႃႈမႃးတူၺ်းၼႆႉ ငဝ်းလၢႆးဢၼ်တၢင်းၼႃႈၼႆႉ တွၼ်ႈတႃႇတႆးတေထူၺ်ႈၸႂ်လူမ်လႆႈ တွၼ်ႈတႃႇတႆးတေထၢင်ႇႁၢင်ႈႁဵတ်းမႃးႁႃၵိၼ်လႆႈၼႆႉ တႆးၼႆႉ ဢမ်ႇဝႃႈတေပဵၼ်တႆးလိုဝ်ႈတႆးၶိုၼ် တႆးတႂ်ႈတႆးၼိူဝ် ယႃႇပေၸႅၵ်ႇၽႄယဝ်ႉ။ ႁႂ်ႈၶဝ်ၸိုဝ်ႈဝႃႈတႆး ဢမ်ႇဝႃႈတႆးလႅင် ဢမ်ႇဝႃႈတႆးသင်ၵေႃႈယဝ်ႉ ႁႂ်ႈၶဝ်ၸိုဝ်ႈဝႃႈတႆးသေလႄႈ မီးၼမ်ႉၸႂ်ႁၵ်ႉၵၼ်။ ပေႃးဝႃႈၶႄႇၶဝ်ၼႆ ပိူၼ်ႈဝႃႈၶဝ်လူး ၶႄႇတႆးၸိဝ်ႈ ၶႄႇၸိၼ်းႁေႃႉ ၶႄႇဢၼ်ၼၼ်ႉဢၼ်ၼႆႉ ၶႄႇႁၢၼ်ႉ ၼၼ်ႉၼၼ်ႉၼႆႉ ၶႄႇၶဝ်ၼႆႉ ၶဝ်ၸႅၵ်ႇၵၼ်ၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ဢူဝ်း ဢိုၼ်ပိူၼ်ႈၵႂႃႇၵူႈၶိူဝ်းၶိူဝ်းမႃးပဵၼ်ၶဝ်ၶႃႈ။ တႆးသမ်ႉၸႅၵ်ႇၽႄၵၼ်မူတ်းလႄႈၼႆႉ တႆးလိုဝ်ႉၼႆႉ ၶဝ်ၵေႃႈဢမ်ႇၶႂ်ႈႁွင်ႉၶဝ်ဝႃႈ ၶဝ်ဢမ်ႇၶႂ်ႈႁွင်ႉၵႂၢမ်းမၼ်းဝႃႈတႆးလႄႈ ၶဝ်ဝႃႈလိုဝ်ႉၼႃႇ။ ပေႃးၵႂႃႇၺႃးပီႈၼွင်ႉတႆးၶိုၼ်ႈ ၶဝ်ႁွင်ႉတူဝ်ၶဝ်ဝႃႈၶိုၼ်ႈ ၶဝ်ဢမ်ႇဝႃႈတႆးၶိုၼ်ႈၼႃႇ။ ၵမ်းၼႆႉ ပိူဝ်ႈၸိူင်ႉၼၼ်ၼႆႉ ပေႃးၵႂႃႇၺႃးပီႈၼွင်ႉတႆးယွင်း ၶဝ်ၵေႃႈႁွင်ႉတူဝ်ၶဝ်ဝႃႈယွင်း ဢမ်ႇယွမ်းႁပ်ႉၵႂၢမ်းမၼ်းဝႃႈတႆးၼႃႇ။ ယွၼ်ႉပိူဝ်ႈၼၼ် မၼ်းၸႅၵ်ႇၽႄၵၼ်ၵႂႃႇ ႁဵတ်းႁႂ်ႈတႆးၼႆႉၼွၼ်း ဢၼ်ဝႃႈတႆးဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵႂၢမ်းၵႃႈတီႈဝႃႈ မီးတႆးလူင်ၵေႃႈ ဢမ်ႇၸႂ်ႈၼႃႇ။ ၵေႃႈပဵၼ်တႆးမၢဝ်းၼႆၵေႃႈ တႃႇတေႁၵ်ႉသႃတႆးမၢဝ်းၵေႃႈ ဢမ်ႇၵႅၼ်ႇၶႅင်လႆႈ။ တီႈတႄႉၼႆႉ တႆးမၢဝ်းၼႆႉ ပဵၼ်တႆးဢၼ်ၶိူဝ်းယႂ်ႇၶိူဝ်းၼိုင်ႈၶႃႈ။ ပေႃးမႃးတူၺ်းၼႆ ၼႂ်းမိူင်းၶႄႇၼႆႉ သူၼ်ႇယႂ်ႇၼႆႉ ပဵၼ်တႆးမၢဝ်းၶႃႈလူး ၼႃႇ။ ၸွမ်းပိူဝ်ႈၸိူင်ႉၼၼ် ဝႃႈတႆးမၢဝ်းတႆးလူင်ၵေႃႈယဝ်ႉၼႆ ႁဝ်းလူဝ်ႇဢဝ်ၵႂၢမ်းမၢႆဝႃႈတႆးၼႆႉ တူဝ်လဵဝ်သေလႄႈ ႁႃလွၵ်းလၢႆးၽွမ်ႉမၼ်းလႄႈ ႁဝ်းၶႂ်ႈမႅင်ၼႃႈတိၼ်ၵေႃႈ လႆႈမႅင်ဝႃႈ တႆးပွတ်းႁွင်ႇၼႆႉ တႆးပွတ်းၸၢၼ်းၼႆႉ တႆးပွတ်းၵၢင်ၼႆႉ တႆးပွတ်းဢွၵ်ႇၼႆႉ ၸိူင်ႉၼႆၵူၺ်းၼႃႇ။ မိူၼ်ၸိူင်ႉၼင်ႇထႆးၶဝ်ၼႆႉ ဝႃႈထႆးၼႆႉ ၶဝ်ဝႃႈလူး ပဵၼ်ဢီႇသၢၼ်ဢိူဝ်ႈ ပဵၼ်ယွၼ်းဢိူဝ်ႈ ပဵၼ်မႃႇလႃႇယူႇဢိူဝ်ႈ ပဵၼ်သုၽၼ်းဢိူဝ်ႈ ပဵၼ်ဢၼ်ၼၼ်ႉဢၼ်ၼႆႉ ၶဝ်ဝႃႈ ၶဝ်ဝႃႈထႆးၼႆႉ ၶဝ်ဝႆႉသၢမ်ပွတ်းသၢမ်တွၼ်ႈ သီႇတွၼ်ႈ ထႆးတၢင်းႁွင်ႇ ထႆးတၢင်းဢွၵ်ႇ ထႆးပွတ်းၵၢင် ထႆးတၢင်းၸၢၼ်း ၶဝ်လႆႈဝႃႈၼႆၶႃႈ။ ၽၢၵ်ႈတႂ်ႈ ၽၢၵ်ႈၼိူဝ် ၽၢၵ်ႈၵၢင် ၽၢၵ်ႈဢီႇသၢၼ်ၼႆႉ ၶဝ်မီးသီႇၽၢၵ်ႈ ၶဝ်မီးသီႇတွၼ်ႈ မိူင်းထႆးၼႆႉၼႃႇ။ ဝႃႈၸႄႈတွၼ်ႈ ၶဝ်ဝႃႈလႆႈ 77 ၸႄႈတွၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်း 77 ၸႄႈတွၼ်ႈၼႆႉ ၶဝ်ဝႆႉပဵၼ် ၶဝ်ဢဝ်ပဵၼ်သၢမ်ၽၢၵ်ႈ ၶဝ်ဝႃႈသၢမ်ၽၢၵ်ႈၼႆႉပဵၼ်သၢမ် ပေႃးတႆးဝႃႈၵေႃႈပဵၼ်သၢမ်တွၼ်ႈၼၼ်ႉၶႃႈၼေႃႈ။ ပဵၼ်သၢမ်ပွတ်းၼေႃႈ ပဵၼ်သၢမ်ပွတ်း။ တႆးႁွင်ႉဝႃႈပွတ်းဢွၵ်ႇ မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇၼေႃႈ။ မၢင်ၵေႃႉၵေႃႈတေဝႃႈ မိူင်းတႆးပွတ်းၵၢင် မိူင်းတႆးပွတ်းၵၢင်ၼႆႉ မၼ်းၵေႃႈမီးၵေႃႈ မီးၵေးသီးၼၼ်ႉၶႃႈလႄႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼေႃႈ ဝႃႈတႆးႁဝ်းၶႃႈၼႆႉၼႆႉ ႁဝ်းတေႁဵတ်းႁိုဝ်လႄႈ လႅၵ်ႈလၢႆႈဢွၵ်ႇဢဝ်တႆးႁဝ်းလႆႈၼႆႉ ၼႂ်းတႆးလိုဝ်ႉၵေႃႈ လူဝ်ႇသွၼ်ဢဝ်တႆး ႁဝ်းဢမ်ႇလူဝ်ႇဝႃႈ ဢၼ်ပဵၼ်လိုဝ်ႉပဵၼ်ၶိုၼ်ႈသင် ႁဝ်းလူဝ်ႇဝႃႈ ၵူၼ်းမိူင်းတႆးၼႆႉ တိၵ်းတိၵ်း ပေႃးႁဝ်းသွၼ်ၵၼ်ၸိူင်ႉၼႆ တိၵ်းတိၵ်းၼႆႉ လုၵ်ႈဢွၼ်ႇႁဝ်းၼႆႉ တေယႂ်ႇမႃးၵေႃႈ မၼ်းတေၸပ်းယၢမ်ႈ သူပ်းမၼ်းၵႂႃႇ။ ႁဝ်းပဵၼ်တႆးၵေႃႈ ႁဝ်းဢမ်ႇလႆႈၸႅၵ်ႇၽေၵၼ်။ ဢၼ်ႁဝ်းဝႃႈ တႆးလိုဝ်ႉတႆးၶိုၼ်ႈၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉၼၼ်ႉၶႃႈလႄႈ ၼမ်ႉၶိုၼ်ႈဝႃႈ ဢၼ်ၼၼ်ႉဢၼ်ၼႆႉ မၼ်းႁွင်ႉၸွမ်း မိူၼ်ၸိူင်ႉဢၼ်ယူႇၸွမ်းၼမ်ႉမႃးၵေႃႈ ႁွင်ႉဝႃႈတႆးမႃးဝႃႈ ႁဵတ်းၼႆၵႃႈၼၼ်ႉၼႃႇၼေႃႈ။ တႆးႁဝ်းၼႆႉ မၼ်းႁွင်ႉၸွမ်းၸိုဝ်ႈၼမ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းတေၸႅၵ်ႇထႅၵ်ႇၽေၸိူင်ႉၼႆၼႆႉ တႆးၼႆႉ ဢမ်ႇၶိုၼ်းပဵၼ်ၵုမ်ႇပဵၼ်ၵွၼ်ႈလႆႈၼႆႉ တႃႇတႆးတေမီးၽႅၼ်ႇလိၼ်ယူႇမိူၼ်ပိူၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈတႆးၼႆႉ မိူဝ်ႈတၢင်းၼႆႉ မၼ်းလႆႈဝႆႉတီႈၶႅပ်းလၢႆလၢႆၶႃႈယူႇ။ ဝႃႈတေပဵၼ်ၸိုင်ႈႁူၺ်ႈပၢႆလွႆၼႆႉ ပဵၼ်ပိုၼ်ႉတီႈမီးၶမ်းမီးသႅင်ၼႆႉ တႆးၵုမ်းၵမ်ၼႃႈတီႈပဵၼ်သုၼ်ႇယႂ်ႇၶႃႈ မိူဝ်ႈတၢင်းၼႆႉ။ ၵမ်းၼႆႉ ဢၼ်ပဵၼ်ၶမ်းၼႆႉ ၵမ်ႈၼမ်ၼႆႉ ဢၼ်ပဵၼ်ၶမ်းၼႆႉ မၼ်းဢမ်ႇပေႃးယူႇၸွမ်းလွႆၼႃႇ။ ၵမ်ႈၼမ်ၼႆႉ ယူႇၸွမ်းၼႂ်းၼမ်ႉၼႆႉ ယူႇၸွမ်းၼႂ်းတူင်ႈၼႃးၼႆႉၼႃႇ။ ဝႃႈသႅင် ၵမ်ႈၼမ်ၼႆႉ ယူႇၸွမ်းလွႆ။ ၵမ်ႈၼမ် ပေႃးပဵၼ်ထၢၼ်ႇႁိၼ် လႄႈ ဢိူတ်ႉၼႆႉၵေႃႈ ၵမ်ႈၼမ်ၼႆႉၵေႃႈ ယူႇတႂ်ႈလွႆ ယူႇတႂ်ႈလိၼ်။ ႁဵတ်းၼႆ ၸိူဝ်းၼႆႉပဵၼ်တႆးႁဝ်းၼႆႉ ပဵၼ်တီႈႁဵတ်းႁႆႈႁဵတ်းၼႃးႁဝ်းၵူၺ်းၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈမႃးႁၼ် ၶႄႇႁၢၼ်ႉၶဝ်မႃးၶုတ်းဢဝ်ၵႂႃႇ ဢဝ်တူင်ႈၼႃးၵူၼ်းမိူင်းတႆးႁဝ်းၵႂႃႇ ၵႂႃႇၶုတ်းလႆႈၶမ်းၶႃႈ။ တႄႉတႄႉၼႆႉ တႆးႁဝ်းၼႆႉ ႁဵတ်းၼိူဝ်ႁဵတ်းၵိၼ်ၼိူဝ်မၼ်းမႃးၼႆႉ ပီယၢဝ်းလႆႈၶၢဝ်းႁိုင်ၶႃႈ။ မိူၼ်ၸိူင်ႉၼင်ႇ ပွတ်းတႃႈၶီႈလဵၵ်းၸိူဝ်းၼႆႉၵေႃႈ တႆးႁဝ်းၼႆႉ ႁဵတ်းပဵၼ်တူင်ႈၼႃး တူင်ႈၼႃးၶႃႈၼႃႇ။ ၵမ်းလိုၼ်းမႃးသုတ်းမႃးၼႆႉ ပိူၼ်ႈဢဝ်ၵုင်ႇမၼီႇႁူင်ႇပႃးၼွင်ႉၼၼ်ႉ မႃးၶုတ်းဢဝ်ၵႂႃႇပႅတ်ႈ ၶမ်းႁဝ်းယူႇၼႂ်းတူင်ႈၼႃးႁဝ်းၼၼ်ႉ။ တႄႉတႄႉၼႆႉ တူင်ႈၼႃးႁဝ်းဢၼ်မီးၶမ်းၼၼ်ႉၼႆႉ မၼ်းတူၵ်းပဵၼ်ၶွင်ၽႅၼ်ႇလိၼ်ၶႃႈ။ ၵမ်းၼႆႉ ပေႃးႁဝ်းယုၵ်ႉတႄႉတႄႉၼႆႉ ပေႃးပဵၼ်တၢင်းမိူင်းထႆးၼႆႉ ၶူဝ်းၶွင်တႂ်ႈလိၼ်တင်းသဵင်ႈၼႆႉ ပဵၼ်ၶွင်ၽႅၼ်ႇလိၼ်မူတ်းဢႃႈ။ ၶွင်ၽႅၼ်ႇလိၼ်ၼႆႉ မၢႆထိုင်ဝႃႈ ပဵၼ်ၶွင်ၸိူဝ်ႉၸၢတ်ႈဝၢၼ်ႈမိူင်းပိူၼ်ႈ ပဵၼ်ၶွင်တၢင်ႇတၢင်ႇၵူၼ်းၸိုင်ႈမိူင်းပိူၼ်ႈ။ ၵမ်းၼႆႉ မိူၼ်ၸိူင်ႉဝႃႈ ႁဝ်းၶႃႈၵေႃႈမီးႁိူၼ်း ၼၼ်ႉၵေႃႈမီးသူၼ် မီးႁႆႈမီးၼႃးၼႆႉ ၼႂ်းသူၼ်ၼႂ်းႁႆႈၼႂ်းၼႃးႁဝ်းၼၼ်ႉ မၼ်းဢွၵ်ႇၶမ်းၼႆႉ ႁႆႈၼႃးၼႆႉ ပဵၼ်ၶွင်ႁဝ်းဢႃႈ။ ၵူၺ်းၵႃႈ ၶမ်းၼႆႉ ပဵၼ်ၶွင်လူင်ပွင် ပဵၼ်ၶွင် ဢမ်ႇၸႂ်ႈၶွင်လူင်ပွင်ၸိုင်ႈ ၵူၺ်းၵႃႈ မၼ်းပဵၼ်ၶွင်ၽႅၼ်ႇလိၼ်။ ၽႂ်ၶိုၼ်ႈမႃးပဵၼ်လူင်ပွင်ၸိုင်ႈၵေႃႈ ၵေႃႉၼၼ်ႉတေလႆႈမႃးပူၵ်းပွင်။ ၵမ်းၼႆႉ ၶမ်းၼၼ်ႉ ပိူၼ်ႈမႃးဢဝ်တႂ်ႈလိၼ်ႁဝ်းၼၼ်ႉ ပိူၼ်ႈမႃးဢဝ်ၵႂႃႇလၢႆႁႃႉ ဢမ်ႇၸႂ်ႈၼႃႇ။ ပိူၼ်ႈတေလႆႈသိုဝ်ႉၼႂ်းၵႃႈၶၼ်ယႂ်ႇ သိုဝ်ႉဢဝ် မိူၼ်ၸိူင်ႉဝႃႈ ပိူၼ်ႈတေလႆႈယေႃႇပၼ်တူင်ႈၼႃးႁဝ်းၼၼ်ႉ ၵႃႈႁိုဝ်ၼႃႇ။ ပေႃးဝႃႈပိူၼ်ႈတေမီးပၵ်းပိူင်ဢွၵ်ႇမႃးဝႆႉၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၶုတ်းၺႃးမေႃႇၼမ်ႉမၼ်းၼႆႉ ၵေႃႉၼၼ်ႉတႄႉ မၼ်းလူၺ်းတၢင်းလတ်းယဝ်ႉဝႃႈၼႃႇ မၢၵ်ႈမီးၵႂႃႇတၢင်းသိုဝ်ႈဝႃႈ ယွၼ်ႉဝႃႈ တႂ်ႈၼႃးမၼ်းၼၼ်ႉ မၼ်းဢွၵ်ႇၼမ်ႉမၼ်း ၵူၺ်းၵႃႈ ၼမ်ႉမၼ်းၼၼ်ႉ ပဵၼ်ၶွင်ၽႅၼ်ႇလိၼ် ပဵၼ်ၶွင်ၽႅၼ်ႇလိၼ် တူၵ်းပဵၼ်ၶွင်ၽႅၼ်ႇလိၼ်။ ၵူၺ်းၵႃႈ တႃႇတေၶုတ်းၼမ်ႉမၼ်းမႃးလႆႈၼၼ်ႉ မၼ်းသမ်ႉ တီႈလိၼ်ၼၼ်ႉ သမ်ႉပဵၼ်ၸဝ်ႈၶွင် ၸဝ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပဵၼ်ၸဝ်ႈၶွင်မၼ်း။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉ ၵႂႃႇပၼ်ၸဝ်ႈၶွင်တီႈလိၼ်တူဝ်ၼၼ်ႉၼႃႇ။ ယွၼ်ႉဝႃႈ ၼႃးမၼ်းဢွၵ်ႇၶမ်းဢႃႈ ၼၼ်ႉၵေႃႈ ၼႃးမၼ်းဢွၵ်ႇၼမ်ႉမၼ်းၼႆႉ ႁဝ်းဝႃႈ ယုၵ်ႉတူဝ်ယၢင်ႇၼႃႇ မိူင်းထႆးၼႆႉ ၶဝ်တေၸိူင်ႉၼၼ် ၶဝ်တေမီးပၵ်းပိူင်ဝႆႉၵမ်းလဵဝ်ၶႃႈ။ တေပၼ်လၢႆလၢၼ်ႉၼႆႉ ၶဝ်တေတမ်းဝႆႉပၵ်းပိူင်မၼ်းၵမ်းလဵဝ် တေမီးပိူင်တၢႆမၼ်းဝႆႉၵမ်းလဵဝ်ၶႃႈ ဝႃႈ ႁိူၼ်းၽႂ် ပိုၼ်ႉတီႈႁိူၼ်းၽႂ် သူၼ်ၽႂ် ၼႃးၽႂ် ႁႆႈၽႂ် တီႈမၼ်းဢွၵ်ႇၶမ်းၼၼ်ႉ ၼၼ်ႉၵေႃႈ ဢွၵ်ႇထၢၼ်ႇႁိၼ် ဢွၵ်ႇၶူဝ်းၶွင်တႂ်ႈလိၼ်တင်းလၢႆၼၼ်ႉ လူင်ပွင်ၸိုင်ႈၼႆႉ တေလႆႈဢဝ်ငိုၼ်းၼႆႉမႃးယေႃႇ ၸဝ်ႈၶွင်ၽႅၼ်ႇလိၼ်ႁႂ်ႈလႆႈ ၸဝ်ႈၶွင်တီႈလိၼ်ၼၼ်ႉသေလႄႈ ၸင်ႇၵွႆႈၸၢင်ႈမႃးႁဵတ်းဢဝ်လႆႈ။ မိူင်းႁဝ်းၶႃႈၼႆႉ တူၺ်းၶႃႈလူး ၵူဝ်းၵၢင်ႉၶဝ်မႃးဢဝ် တီႈပီႈၼွင်ႉတႆးႁဝ်းၶႃႈ တၢင်းသႅၼ်ဝီၼႆႉ ၶဝ်မႃးၶုတ်းၶမ်းၼႆႉ ၶဝ်ဢမ်ႇၸႂ်ႈပၼ်ႁင်းၶႃႈၼႃႇ။ မၢင်ၵေႃႉၼႆႉ မၢင်ၵေႃႉၵေႃႈ တေပၼ်ၽွင်ႈဢေႃႈၼႃႇ ၵူၺ်းၵႃႈ ဢမ်ႇလႆႈၼမ် ယူႇတီႈၶဝ်တႅပ်းတတ်းၵႂႃႇ မၼ်းၸင်ႇပိူင်မီးပၵ်းပိူင်မၼ်းၶႃႈၼႃႇ။ တႄႉတႄႉၼႆႉ ၽႅၼ်ႇလိၼ်ႁဝ်း တႂ်ႈလိၼ်ႁဝ်း တႂ်ႈလိၼ်ဢၼ်ႁဝ်းၵုမ်းၵမ်ဝႆႉလႄႈ မၼ်းၵေႃႈဢွၵ်ႇငိုၼ်းဢွၵ်ႇၶမ်းၼႆႉ မၼ်းဢမ်ႇၸႂ်ႈၶွင်ၵူၼ်းမိူင်းၼႃႇ ၵူၺ်းၵႃႈ မၼ်းပဵၼ်ၶွင်ၽႅၼ်ႇလိၼ်။ ၶွင်ၽႅၼ်ႇလိၼ်ဝႃႈၼၼ်ႉ ဢမ်ႇၸႂ်ႈၵွၼ်ႇတႃႇၵူၼ်းၵေႃႉလႂ်ၵေႃႉၼိုင်ႈ ပဵၼ်တွၼ်ႈတႃႇၵူၼ်းတင်းၸိုင်ႈမိူင်းၶႃႈ။ ပိူၼ်ႈတေမႃးၶုတ်းဢဝ်ၵႂႃႇသေ ဢဝ်ၵႂႃႇၶၢႆၼႆႉ ဢဝ်ၵႂႃႇႁဵတ်းသေၸိူဝ်ႉသေလွင်ႈၼႆႉ ပိူၼ်ႈၵေႃႈၶိုၼ်းဢွၵ်ႇမႃးပူၵ်းပွင်ၵၼ် ပိူၼ်ႈႁဵတ်းၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူင်းႁဝ်းၶႃႈၼႆႉ ပၢင်လဵင်ႉဝူဝ်းလဵင်ႉၵႂၢႆးႁဝ်း မၢင်ၵေႃႉၼႆႉ ၵႂႃႇဢွၵ်ႇ လႄႈထၢတ်ႈ လႄႈဢိူတ်ႉ မိူၼ်ၸိူင်ႉသုၼ်ၶဝ်ႈၶဵဝ်ၶႃႈ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်း ယူႇပွတ်းၵေးသီးၸိူဝ်းၼႆႉၼေႃႈ ပွတ်းၵေးသီး မိူင်းၵၢဝ် ၼွင်သွမ်းၸိူဝ်းၼႆႉၶႃႈၼႃႇ။ ၶဝ်ႁဵတ်းမႃး ႁႂ်ႈႁဵတ်းသူၼ်ၼႆႉ ၶွင်ၶဝ် ၶဝ်ဢမ်ႇမီးၶိူင်ႈၸႅတ်ႈၶႃႈလူး ၶဝ်ႁဵတ်းၵိၼ်ၼိူဝ်ၼင်လိၼ်ၼႆႉၶႃႈလႄႈ ပဵၼ်သူၼ်ထူဝ်ႇၼဝ်ႈၶဝ်ႈၶႄႇၶဝ်။ ပိူၼ်ႈမႃးၸႅတ်ႈမႃးသင်တူၺ်းၼႆႉ မၼ်းဢွၵ်ႇမႃးလႄႈဢိူတ်းလႄႈထၢတ်ႈ ထၢၼ်ႇႁိၼ်ဝႃႈၼႆ ပိူၼ်ႈဝႃႈၵေႃႈ ငိုၼ်းယေႃႇပၼ်ၶဝ် ဢိတ်းဢွတ်းဝႃႈလႄႈ 100 200 300 သႅၼ်ၼႆ ငိုၼ်းမၢၼ်ႈ ပိူၼ်ႈၵေႃႈႁႆႈၵႂႃႇၼႃႇ ဢမ်ႇဢဝ်ၶဝ်ႈၽႅၼ်ႇလိၼ်ၶႃႈ။ ပိူၼ်ႈဢဝ်ၵႂႃႇသၢင်ႈဢဵၼ်ႁႅင်း ပိူၼ်ႈၵႂႃႇၶၢႆၵေႃႈ သိုဝ်ႉၶိူင်ႈၵွင်ႈၵၢင်ႇ ၶိုၼ်းၸၼ်ၶိုၼ်းၵၢပ်ႈ ပေႃးမီးငိုၼ်းမႃးၼႆ ပိူၼ်ႈၶိုၼ်းပူၵ်းပွင်ၵူၼ်း ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ၶိုၼ်းမႃးၸႂ်ႉတိုဝ်းဝႃႈ။ တႆးႁဝ်းဢမ်ႇလႆႈသင်ၶႃႈ တေႃႈတေလႆႈၵႃႈယေႃႇၼႆႉလႄႈ မၢင်ၵေႃႉၼႆႉ ပိူၼ်ႈပၢႆႈႁုပ်ႈသိမ်းလၢႆထႅင်ႈၼႃႇ။ ၼႆႉပွင်ႇဝႃႈ ပေႃးႁဝ်းမႃးတူၺ်းတႆးႁဝ်းၼႆႉ ႁဝ်းၶႃႈလႄႇတူၺ်းတီႈယူႇတႆးၼႆႉ ၵိၼ်းတႄႉတႄႉၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ ဢွၼ်ၵၼ်မႃးပိုင်ႈဢိင်ၸွမ်းတပ်ႉသိုၵ်းၶဝ် ယူႇၸွမ်းၸိုင်ႈႁူၺ်ႈပၢႆလွႆပၢၼ်း တပ်ႉယၵ်ႉၼႃႈၽၢၵ်ႇ ဢွၼ်ၵၼ်မႃးႁဵတ်းႁိူၼ်းႁဵတ်းယေးယူႇ ဢွၼ်ၵၼ်ႁဵတ်းႁႆႈႁဵတ်းသူၼ် တႃႇႁႃၵိၼ်လဵင်ႉတွင်ႉၼႆႉ ႁဵတ်းသင်လႄႈ ႁဝ်းလႆႈမႃးၸိူင်ႉၼႆၼႃႇ ယွၼ်ႉပိူဝ်ႈၵူၼ်းယိပ်းၵွင်ႈႁဝ်းၶႃႈၼၼ်ႉ မၼ်းလႆႈႁဵတ်းၵၢၼ်ဝၢၼ်ႈမိူင်းႁဝ်းၶႃႈၼႃႇ တီႈပူၼ်ႉမႃးၼႃႇ မၼ်းယိပ်းၵွင်ႈႁႂ်ႈႁႃငိုၼ်းၼႆၶႃႈလႄႈ မၼ်းယိပ်းၵွင်ႈႁႂ်ႈသၢင်ႈပၢႆးမၢၵ်ႈမီး ယိပ်းၵွင်ႈႁႂ်ႈသၢင်ႈသုၼ်ႇတူဝ် ႁဵတ်းၼႆသေလႄႈ ၵမ်းလိုၼ်းသုတ်းမႃးၼႆႉ ပေႃးပိူၼ်ႈမႃးၼမ် မၼ်းဢမ်ႇပေႉပိူၼ်ႈဢဝ်ၵမ်းၼၼ်ႉၼႃႇ။ မိူဝ်ႈပိူၼ်ႈပႆႇမႃးလႄႈ ႁဝ်းဝႃႈၼေႃႈ ႁဝ်းႁႃးၼင်ႇၵၼ်မႅၼ်ႈၵၼ် ၽိူဝ်ႇပိူၼ်ႈမႃး ႁဝ်းႁႃးၵေႃႈလႆႈပၢႆႈတင်းသွင်ၽၢႆႇၼႃႇ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈၶူဝ်းလၢႆးပိူၼ်ႈႁႆႈၵႂႃႇ ၼႂ်းၼႃႈတီႈၶူဝ်းၶဵဝ်ပိူၼ်ႈႁႆႈၵႂႃႇ ၼႂ်းၼႃႈတီႈပျီႇတူႉၸိတ်ႉပိူၼ်ႈဢဝ်ၵႂႃႇ တႆးႁဝ်းဢမ်ႇလႆႈသင် လိူဝ်သေၸွမ်းလႃႇၵေႃႈ ဢမ်ႇလႆႈမီးသင်ဢေႃႈ။ ဢၼ်ၼၼ်ႉၼႃႇ ပွင်ႇဝႃႈ တႆးၼႆႉ ဢမ်ႇၵႅတ်ႇဢမ်ႇၶႅၼ်ႇၸႂ် ၵူၺ်းၵႃႈ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ မွၵ်ႈၵႃႈၼၼ်ႉၵူၺ်းၼႃႇ။ ဢွၵ်းဢေႃၽူႈၼမ်းႁဝ်း ဢမ်ႇတၼ်းပိူၼ်ႈ ဢွၵ်းဢေႃၽူႈၼမ်းႁဝ်းၼႆႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသၢႆႉ ဢဝ်လူတ်ႉဢဝ်ၵႃးပဵၼ်ယႂ်ႇ ဢဝ်ႁိူၼ်းဢဝ်ယေးပဵၼ်ယႂ်ႇ လုၵ်ႈဢဝ်မေးပဵၼ်ယႂ်ႇလႄႈ ဢၼ်ၼႆႉ ႁဝ်းလႆႈသုမ်းမႃးၼႆႉ တေႃႇၼႃႈတၼ်းတႃမႃး ႁၼ်ၸႅင်ႈလႅင်းၶႃႈ။ ယွၼ်ႉမိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းတႆးပွတ်းႁွင်ႇၼႆႉ ငဝ်းလၢႆးမၼ်းၼႆႉ ပေႃးတူၺ်းလႆႈ မိူၼ်ႁၢင်ႈလီၶိုၼ်ႈယဝ်ႉၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၶဝ်ႈမႃး ၶဝ်ႈမႃးၵေႃႈ သူၼ်းတုမ်ၵူၼ်းမိူင်း ၶဝ်ႈမႃးဝဵင်းၵူတ်ႉၶၢႆ ၶဝ်ႈမႃးဝၼ်းဢွၼ်တၢင်းသုတ်း တီႈၶဝ်သိမ်းလႆႈၼႆႉ ၵူဝ်းၵၢင်ႉၶဝ်ဝႃႈႁိုဝ် ၵူၼ်းၸၢႆးၵူႈၵေႃႉ ဢႃယု 18 ၼႆႉ တေလႆႈႁဵတ်းသိုၵ်းၵူႈႁိူၼ်းဢႃႈ။